မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပႄးတႅၵ်ႇၼႆၶႃႈဢေႃႈ ထိုင်တီႈႁဵတ်းႁႂ်ႈသင်ၶၸဝ်ႈၶဝ် ႁူပ်ႉထူပ်းလွင်ႈတၢင်းယၢပ်ႇ ဢၼ်ႁၢႆလၢႆဝႆႉၵေႃႈမီးၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူဝ်ၼႃႈႁွင်ႈၵၢၼ်ၾၢႆႇႁႄႉၵင်ႈလႄႈ ၸွႆႈထႅမ်ၽေး ၸႄႈတွၼ်ႈသုရၢတ်ႉထႃႇၼီႇ လၢတ်ႈဝႃႈ မိူဝ်ႈၶိင်ႇၶၢဝ်းယၢမ်းၵၢင်ၼႂ် 9 မူင်းပၢႆ 30 မိၼိတ်ႉၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽြႃးထုတူင်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်သင်ၶၸဝ်ႈ တီႈဢၼ်ပိူၼ်ႈဢွၵ်ႇပႆၼႂ်းပႃႇၼႂ်းထိူၼ်ႇၼၼ်ႉၶႃႈၼႃႇ တင်းသဵင်ႈတင်းမူတ်းၼႆႉၵေႃႈ 12 ပႃးၶႃႈ။ ၶဝ်ၸဝ်ႈၼႆႉၵေႃႈ လႆႈၵႂၢင်ပႃႇ ၼႂ်းပိုၼ်ႉတီႈ ဝၢၼ်ႈပၢင်းၸမ် မူႇတီႈ 15 ဢိူင်ႇတႃႈၵုၵ်ႉၼိူဝ် ၸႄႈဝဵင်းဝိၽႃႇဝတီႇ ၸႄႈတွၼ်ႈသုရၢတ်ႉထႃႇၼီႇၼႆဢေႃႈ။ ယူႇတီႈပူႇၵွၼ်းၸႄႈတွၼ်ႈသုရၢတ်ႉထႃႇၼီႇၼႆႉၵေႃႈ လႆႈသင်ႇၵၢၼ်ႁႂ်ႈ ၸဝ်ႈၼႃႈတီႈၾၢႆႇၸွႆႈထႅမ်ၽေး ဢိၵ်ႇၾၢႆႇၵဵဝ်ႇၶွင်ႈၶႃႈ ႁူမ်ႈၵၼ် ၸွမ်းၸွႆႈထႅမ်ၵူၼ်းဢၼ်ႁၢႆလႄႈ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼႆၶႃႈ။ လႆႈႁူႉဝႃႈ ဢၼ်မုၼ်ၸဝ်ႈထုတူင်းတင်းမူတ်း 12 ပႃးၼႆႉၶႃႈ ပႆတၢင်းၼၼ်ႉၶႃႈၼႃႇၼေႃႈ ပႆတၢင်းၸွမ်းၾင်ႇမႄႈၼမ်ႉ လုၵ်ႉတီႈပိုၼ်ႉတီႈၸႄႈဝဵင်းၵပိူဝ်း ၸႄႈတွၼ်ႈရယွင်း ႁဵဝ်ႇၵေႃႈ မႃးတီႈၼႂ်းပိုၼ်ႉတီႈၸႄႈဝဵင်းဝိၽႃႇဝတီႇ ၸႄႈတွၼ်ႈသုရၢတ်ႉထႃႇၼီႇ တႄႇၸဵမ်မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2026 ၼၼ်ႉယဝ်ႉၶႃႈ။ ၵေႃႈဢဝ်တင်းၶူဝ်းၶွင်ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵဝ်ႇၵေႃႈ တၢင်ႇၼိူဝ်ပႄးမႆႉ ပႄးမႆႉၽႆႇ မႆႉသၢင်းၼႆႉၶႃႈၼႃႇ ႁဵဝ်ႇၵေႃႈ လွင်ႈလႆမႃးၸွမ်းၼမ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢဝ်ၵႂႃႇဢဝ်မႃးၼႆႉၵေႃႈ သမ်ႉလႆႈၵိူတ်ႇၶိုၼ်ႈပိူင်ပဵၼ် ပႄးၼႆႉမၼ်းတႅၵ်ႇၶႃႈ။ ၵေႃႈႁဵတ်းႁႂ်ႈသင်ၶၸဝ်ႈၶႃႈ ၵေႃႈမီးလွင်ႈလႆႈႁပ်ႉလွင်ႈတၢင်းၸဵပ်းၶႃႈ။ ၵမ်းၼၼ်ႉ ၶဝ်ၸဝ်ႈၼႆႉၵေႃႈ လႆႈၽႄၵၼ် ႁဵဝ်ႇၵေႃႈပႆ ပိူဝ်ႈတႃႇၵႂႃႇႁႃယွၼ်းတၢင်းၸွႆႈထႅမ် တီႈၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၶႃႈ။ သေၵေႃႈ သမ်ႉဢဝ်ၵႂၢင်ပႃႇ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း လႄႈ ၾၢႆႇၵဵဝ်ႇၶွင်ႈၶဝ်ၼႆႉၵေႃႈ ၸွမ်းၸွႆႈႁႃသေ ၸွႆႈထႅမ်ဝႆႉလႆႈယဝ်ႉ 11 ပႃးၶႃႈ။ မိူဝ်ႈလဵဝ်ၼႆႉ ၵိုတ်းလိူဝ်ဝႆႉယူႇၼိုင်ႈပႃးၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တိုၵ်ႉၸွမ်းႁႃ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ၽြႃးထုတူင်းၼႆႉ တၢင်းပွတ်းတွၼ်ႈမိူင်းႁဝ်းၼႆႉ ပိူၼ်ႈႁွင်ႉဝႃႈႁိုဝ်ၶႃႈၼႆ ၸွင်ႇမီးၶႃႈ ပီႈၼွင်ႉၶႃႈ။ ဢၼ်ပဵၼ်မုၼ်ၸၢင်းၸဝ်ႈ တီႈဢၼ်ပိူၼ်ႈၵႂႃႇပႆၵႂႃႇၼႂ်းထိူၼ်ႇၼႂ်းပႃႇၼၼ်ႉၶႃႈၼႃႇ။ ၶႃႈမိူၼ်ႁၢင်ႈၶႃႈလႆႈငိၼ်းဝႃႈ ပိူၼ်ႈႁွင်ႉဝႃႈ ဢၼ်ယၢင်ႇၵေႃႈ ၸဝ်ႈတေႃးယႃႉၼႆၶႃႈ မုၼ်ၸဝ်ႈတေႃးယႃႉၼႆၶႃႈ တၢင်းမိူင်းႁဝ်းပိူၼ်ႈဝႃႈၼၼ်ႉၶႃႈၼႃႇ။ ဢေႃႈ ၽူႈလႂ်ၽႂ်ႁူႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈ ႁဵတ်းၼႆၶႃႈ။ ဢေႃႈ ဢၼ်ၺႃးၽေးယူႇမိူဝ်ႈလဵဝ်ၼႆႉ ပဵၼ်မုၼ်ၸဝ်ႈၸိူင်ႉၼၼ်ယဝ်ႉၶႃႈ ဢၼ်ပိူၼ်ႈဢွၵ်ႇၵႂႃႇၸွမ်းၼႂ်းပႃႇၼႂ်းထိူၼ်ႇ ပႆလူင်းၵႂႃႇႁဵတ်းၼႆၼႆၶႃႈၼႃႇ။ ၶၢဝ်ႇႁူဝ်ၼႆႉၵေႃႈ ထွမ်ႇယဝ်ႉၵေႃႈ မိူၼ်ႁၢင်ႈ မိူၼ်ႁိုဝ်ဝႆႉၵူၺ်းႁူႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၶီႇပေႉလွင်ႈလႄႈ ၸွမ်းၼမ်ႉႁဵဝ်ၵေႃႈ ပႄႉသမ်ႉတႅၵ်ႇႁဵတ်းၼႆဢႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉၵေႃႈပဵၼ်ပေႃႈၶႃႈ ပၢႆႈလုၵ်ႈၼႆၶႃႈဝႃႈၼႆ လိုၼ်းသုတ်းႁူပ်ႉထူပ်းႁၼ်ၵေႃႈ ဢမ်ႇမီးသၢႆၸႂ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ၼၢႆးโสภา ဢႃႇယုလႆႈ 53 ပီ ႁၢႆဢွၵ်ႇႁိူၼ်းၵႂႃႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ၶၢဝ်းယၢမ်းမွၵ်ႈ 7 မူင်းၵၢင်ၶမ်ႈ တၢင်းၾၢႆႇၵေႃႉပဵၼ်မေးၼၢင်းၼႆႉၵေႃႈလၢတ်ႈဝႃႈ ၵေႃႉပဵၼ်ၽူဝ်ၼႆႉ ၵူဝ်ၵေႃႉပဵၼ်လုၵ်ႈၸၢႆး ဢႃႇယုလႆႈ 28 ပီၶႃႈ။ ၵူဝ်ဝႃႈလုၵ်ႈၸၢႆးၼႆႉတေႁဵတ်းတီႈဝႃႈ ပေႃးယဝ်ႉၵေႃႈ တဵၵ်းႁႂ်ႈပေႃႈၼႆႉၵႂႃႇႁႃငိုၼ်းႁႂ်ႈၼႆႉ ယွၼ်းငိုၼ်းပေႃႈဝႃႈသင်ဝႃႈ ႁဵတ်းၸိူင်ႉၼႆ ထိုင်တီႈၵေႃႉပဵၼ်ပေႃႈၼႆႉ ပၢႆႈဢွၵ်ႇႁိူၼ်းၵႂႃႇႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈဝၼ်းထီႉ 12 ၶႃႈၼေႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉ 6 မူင်းပၢႆ 10 မိၼိတ်ႉၼႆႉ မီးၵူၼ်းႁူပ်ႉထူပ်းႁၼ်ၼၢႆးโสภา ဢႃႇယု 53 ပီ ၵူၺ်းၵႃႈဝႃႈ ဢမ်ႇမီးသၢႆၸႂ်ယဝ်ႉၼၼ်ႉၼႃႇၼေႃႈ။ ၼုင်ႈတၢင်းၵူၼ်ၶႃပွတ်းသီလမ် ဢမ်ႇၼုင်ႈသိူဝ်ႈၶႃၽူး ယူႇတီႈၼႂ်းၼမ်ႉ ႁၢင်ႇၵႆၵၼ်တင်းႁိူၼ်းၼႆႉ မွၵ်ႈ 3 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၼႆႉၵေႃႈ လႆႈၵႂႃႇတီႈႁိူၼ်းၶွင်ၼၢႆးโสภาၶႃႈ ႁူပ်ႉထူပ်းႁၼ်လုၵ်ႈၸၢႆး ၸိုဝ်ႈႁွင်ႉဝႃႈ ၼၢႆး ณัฐพลၼေႃႈ ဢႃႇယုလႆႈ 28 ပီၶႃႈ။ ၵေႃႈယူႇဝႆႉယူႇတီႈသိုင်ႇၾႆးၼၼ်ႉႁဵတ်းၼႆဢေႃႈ ၵွပ်ႈပိူဝ်ႈဝႃႈႁိူၼ်းၼႆႉၵေႃႈ ထုၵ်ႇၺႃးထုပ်ႉၺႃးယႃႉ ဢဝ်ၵႂႃႇၶၢႆ ဢဝ်ၵႂႃႇၶၢႆမူတ်းယဝ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်ၼၢႆး ณัฐพลၼႆႉၵေႃႈ လၢတ်ႈဝႃႈ မၼ်းၸၢႆးၼႆႉ ဢမ်ႇယၢမ်ႈႁဵတ်းတီႈၵေႃႉပဵၼ်ပေႃႈ မၢင်ပွၵ်ႈမၢင်လႂ်ၵေႃႈ ယဝ်ႉယွၵ်ႇၵၼ် ႁဵတ်းၸိူင်ႉၼႆၵူၺ်း တေႁဵတ်းတီႈပေႃႈလႆႈၸိူင်ႉႁိုဝ်ၵေႃႈ ပႆၵႂႃႇပႆမႃးၸွမ်းၵၼ်ယူႇ။ ႁဵတ်းၼႆၼႃႇၼေႃႈ။ ယဝ်ႉၵေႃႈ တီႈဢၼ်ပေႃႈႁၢႆဢွၵ်ႇႁိူၼ်းၵႂႃႇၼၼ်ႉၵေႃႈ ဢမ်ႇႁူႉဝႃႈပဵၼ်ယွၼ်ႉၵွပ်ႈပိူဝ်ႈသင်ၼႆ။ ၵမ်းၼႆႉ ၽူႈသိုဝ်ႇၶၢဝ်ႇၶဝ်ၵေႃႈထၢမ်ဝႃႈ ၼႂ်းဢူၵ်းၼႂ်းၸႂ်ၼႆႉ ပဵၼ်ဝႆႉၸိူင်ႉႁိုဝ်ၽွင်ႈလႃႇ ၽိူဝ်ႇဝႃႈႁူႉဝႃႈပေႃႈၼႆႉ သဵင်ႈသၢႆၸႂ်ၵႂႃႇယဝ်ႉၼႆ။ ၵေႃႉပဵၼ်လုၵ်ႈၸၢႆးၵေႃႈ ၵူမ်ႈၼႃႈႁေၵေႃႈ ဢမ်ႇတွပ်ႇသင်ႁေ ပႆၵႂႃႇ ႁဵတ်းၼႆၶႃႈဢေႃႈ။ ၼၢႆးမွင်ႇ ၽူႈၸွႆႈၵူၼ်းလူင်ဝၢၼ်ႈ မူႇတီႈ 5 ဝၢၼ်ႈသီထဵပ်ႈၼွႆႉ လၢတ်ႈၼႄဝႃႈ မၼ်းၸၢႆးတႄႉ ဢမ်ႇယုမ်ႇဝႃႈ ၽူႈဢၼ်သဵင်ႈၵႂႃႇၼၼ်ႉ တေပႆၵႂႃႇလႆႈလူၺ်ႈႁင်းၵူၺ်းၵေႃႉလဵဝ် ပေႃးဝႃႈဢမ်ႇမီးၵူၼ်းၸုင်ၵႂႃႇ။ ယွၼ်ႉၵွပ်ႈပိူဝ်ႈဝႃႈ ပေႃႈထဝ်ႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢႆးၼႆႉ တႃၵေႃႈဢမ်ႇလီၼၼ်ႉၼႃႇၼေႃႈ။ လွင်ႈတၢင်းတီႈဢၼ်လူႉသဵင်ႈၵႂႃႇၼႆႉတႄႉၵေႃႈ ဢမ်ႇႁူႉဝႃႈပဵၼ်ယွၼ်ႉၵွပ်ႈပိူဝ်ႈႁင်တႄႉတႄႉၼေႃႈ ဢမ်ႇၼၼ်ၵေႃႈ ၸူမ်ၼမ်ႉႁင်းၵူၺ်းႁႃႉၼႆ လႄႈ ယၢတ်ႈပီႈၼွင်ႉၵေႃႈ ဢမ်ႇလႆႈမီးၶွင်ၼွင်ငိုၼ်းၶႆႈဢီႈသင် ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇထတ်းတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ မိူဝ်ႈထၢမ်ဝႃႈ ၸွင်ႇမီးၽူႈလႂ်ၽႂ် မီးလွင်ႈထၢင်ႇထိူမ်တီႈလုၵ်ႈၸၢႆးႁႃႉ ႁဵတ်းၼႆ ၼၢႆးမွင်ႇတႄႉၵေႃႈလၢတ်ႈဝႃႈ ပေႃးဢမ်ႇၸႂ်ႈလုၵ်ႈၸၢႆးယဝ်ႉ သမ်ႉတေပဵၼ်ၽူႈလႂ်ၽႂ်လႃႇ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢႆးၼၼ်ႉ ဢမ်ႇတွၼ်ႉယၢမ်ႈမီးလွင်ႈၽိတ်းမေႃးဢီႈသင် တၢင်းၽႂ်ၶႃႈလူး ၼွၵ်ႈလိူဝ်သေ လုၵ်ႈၸၢႆးမၼ်းၸၢႆးၼႆၶႃႈ။ ယွၼ်ႉဝႃႈလုၵ်ႈၸၢႆးၼၼ်ႉ မၼ်းယွင်ႇ မၼ်းၵိၼ်ယႃႈသင်သင် ႁဵတ်းၼႆၼၼ်ႉၼႃႇၼေႃႈ။ ယွၼ်းငိုၼ်းပေႃႈၵႂႃႇသိုဝ်ႉယႃႈဝႃႈႁင်ဝႃႈ ႁဵတ်းၸိူင်ႉၼႆ။ ဝၼ်းတီႈဢၼ်ပေႃႈႁၢႆၵႂႃႇၼၼ်ႉၼႆ လုၵ်ႈၵေႃႈမီးထူင်ပေႃႈဝႆႉယူႇ ငိုၼ်းတၢင်းၼႂ်းမီး 800 ႁဵတ်းၼႆဝႃႈ။ မိူဝ်ႈထၢမ်ႁႃပေႃႈၵေႃႈ ဢမ်ႇလၢတ်ႈဢီႈသင်ၼႆၶႃႈဝႃႈၼႃႇ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ တေပႂ်ႉတီႈဢၼ်ၽူႈမီးပုၼ်ႈၽွၼ်း ၾၢႆႇမေႃယႃၶဝ် ၵူတ်ႇထတ်းတူၺ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၵ်ႉၽွႆႉ တၢင်ႇဝႆႉၶႃႈ။ ၽေးယႃႈမဝ်းၵမ်ၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၸိူင်ႉၼႆၼႆ တီႈၼႂ်းမိူင်းႁဝ်းၼႆႉၵေႃႈ လွင်ႈတၢင်းပိူင်ပဵၼ်ၸိူင်ႉၼႆၵေႃႈ လႅပ်ႈတေမီးယူႇၶႃႈၼေႃႈ မၢင်တီႈမၢင်တွၼ်ႈၼႆႉ ၸွင်ႇဝႃႈၼၼ်ၶႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈ မၼ်းပဵၼ်ၶၢဝ်ႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃး ႁဝ်းၶႃႈၵေႃႈဢမ်ႇယိၼ်း ဢမ်ႇလႆႈႁပ်ႉႁူႉၸွမ်းၼႆၵေႃႈ တၢင်ႇတေပဵၼ်လႆႈၼေႃႈ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ဢိတ်းၼိုင်ႈ ပၢင်တိုၵ်းၼႆႉ ဢမ်ႇပႆႇယဵၼ်ၶႃႈၼႃႇ ယင်းတိုၵ်ႉပဵၼ်ယူႇၼႆၶႃႈဢေႃႈ။ သၢႆငၢႆငဝ်းလၢႆးလႅၼ်လိၼ်ထႆး မိူင်းႁူမ်ႈတုမ် ဢၼ်တေႃႇၼႃႈၵၼ်တင်း ဝတ်ႉႁူၺ်ႈမႁႃႇဝူင်း တီႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉ ယင်းတိုၵ်ႉမီးလွင်ႈတေႃႇသူႈၵၼ်ယူႇၶိူဝ်းယႂ်းၼႆၶႃႈဢေႃႈ။ ၵၢင်ၸဝ်ႉဝၼ်းထီႉ 12 လိူၼ်ထူၼ်ႈ 7 ပီ 2026 ၼၼ်ႉၵေႃႈ ယင်းတိုၵ်ႉမီးသဵင်ၵွင်ႈသဵင်မၢၵ်ႇယူႇၼႆၶႃႈ။ ၾၢႆႇၼိုင်ႈ တီႈမိူင်းၵွၵ်ႇၵုင်းထဵပ်ႈၵေႃႈ ပိူၼ်ႈၵေႃႈမီးပၢင်ဢုပ်ႇဢူဝ်းၵၼ်ၶႃႈၼေႃႈ။ ဢုပ်ႇဢူဝ်းၵၼ် ဢၼ်ၸိူင်ႉၼင်ႇမိူဝ်ႈၵႆႈတီႈႁဝ်းၶႃႈလႆႈႁပ်ႉထွမ်ႇၵႂႃႇၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ တီႈမိူင်းၵွၵ်ႇၵုင်းထဵပ်ႈ မိူဝ်ႈဝႃးၼႆႉၵေႃႈ မီးပၢင်ၵုမ်ၼင်ႇဢမ်ႇပဵၼ်တၢင်းၵၢၼ်ၶွင်ၽွင်းလူင်ၾၢႆႇၼွၵ်ႈမိူင်းဢႃႇသီႇယၼ်ႇ ပိူဝ်ႈတႃႇႁႃလၢႆးတၢင်းၵႄႈလိတ်ႈလွင်ႈၶွင်ႉၶမ် ဢၼ်ပဵၼ်ဝႆႉယူႇတီႈတၢင်းမိူင်းႁူမ်ႈတုမ် ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ပၢင်တိုၵ်းတၢင်းလႅၼ်လိၼ်ၵေႃႈ ပဵၼ်ယူႇၼႆၶႃႈဝႃႈ မိူဝ်ႈဝႃးၼႆႉၶႃႈၼႃႇ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၶႃႈၵေႃႈ လႆႈမီးလွင်ႈပိုတ်ႇတိုၵ်းတၢင်းဢႃႇၵႃႇသၵၢင်ႁၢဝ် တၢင်းတရူၼ်း ဝႃႈသင်ဝႃႈၸိူင်ႉၼႆ လၢႆလၢႆပိုၼ်ႉတီႈ တီႈႁိမ်းႁွမ်းဝၢၼ်ႈမိၼ်းလပၢၼ်ႇၶႃႈ ဝဵင်းမျႃႉဝတီႇၶႃႈၵေႃႈ ႁိမ်းၸမ် 30 လုၵ်ႈၸိူဝ်းၼႆႉ ႁဵတ်းၼႆဢေႃႈ။ ပိုၼ်ႉတီႈဢၼ်တီႈၶဝ်ယိုဝ်းၵၼ်မိူဝ်ႈဝႃးၼႆႉၼႃႇ မၼ်းယူႇယၢၼ်ၵႆၵၼ်တင်းလႅၼ်လိၼ်ၼႆႉ မွၵ်ႈ 600 မဵတ်ႉၵၼ်ၼၼ်ႉၵူၺ်း ၵေႃႈတေလႆႈဝႃႈၸမ်ယူႇ ႁဵတ်းၸိူင်ႉၼႆဢေႃႈ။ ပၢင် ဢိင်ၼိူဝ်သွင်ၾၢႆႇၶႃႈၼေႃႈ မီးလွင်ႈပိုတ်ႇတိုၵ်းၵၼ်ႁႅဝ်ၵေႃႈၼႆ သဵင်ၵွင်ႈသဵင်ႁၢင်ၼႆတႄႉၵေႃႈ သမ်ႉပေႃးပၼ်ၼၼ်လူင်ဝႆႉၶႃႈ။ ထိုင်တီႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉ တၢင်းပွတ်းတွၼ်ႈလႅၼ်လိၼ်ၼႆ ပိူၼ်ႈၼႆၵေႃႈ မီးလွင်ႈ ၵူဝ်ၵူဝ်ႁႄႁႄဝႆႉယူႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆဢေႃႈ။ ဢၼ်ပဵၼ်တႃႈၶၢမ်ႈသၽႃႇဝၼၼ်ႉၵေႃႈ ယင်းတိုၵ်ႉပိၵ်ႉယူႇၶႃႈ တေႃႇထိုင်မိူဝ်ႈဝႃးၼႆႉ ႁဵတ်းၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းတၢင်းမိူင်းထႆးၼႆၵေႃႈ မီးလွင်ႈၶဵင်ႈၶႅင် ပၵ်းတႃပႂ်ႉတူၺ်းဢဝ်ႁူမ်ႇလူမ်ႈယူႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတၢင်းပွတ်းတွၼ်ႈလႅၼ်လိၼ်ၼႆၼေႃႈ။ ၵူၼ်းဝၢၼ်ႈၵူၼ်းမိူင်းမၢင်ၸိူဝ်းၼႆၵေႃႈ လႆႈဢွၼ်ၵၼ်ၶၢႆႉဢွၵ်ႇၵႂႃႇယူႇၼႂ်းပိုၼ်ႉတီႈ ဢၼ်ယုမ်ႇယမ်ဝႃႈလွတ်ႈၽေးၼႆၶႃႈ။ မၢင်ၸိူဝ်းၼႆၵေႃႈ ယူႇဝႆႉတီႈၼႂ်းႁေႃၼႂ်းႁိူၼ်း ႁႄႉၵေႃႈ ပၵ်းတႃတူၺ်းသၢႆငၢႆငဝ်းလၢႆးယူႇ ႁဵတ်းၸိူင်ႉၼႆၶႃႈဢေႃႈ။ သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် တေႃႇထိုင်မိူဝ်ႈဝႃးၼႆႉတႄႉၵေႃႈ ယင်းဢမ်ႇပႆႇၼႄပႆႇၼွၼ်းၼႆၶႃႈၼေႃႈ။ မၼ်းတေပဵၼ်ႁိုဝ်ၵႂႃႇၼႆတႄႉၵေႃႈ လူဝ်ႇလႆႈသိုပ်ႇပၵ်းတႃပႂ်ႉတူၺ်းၵႂႃႇထႅင်ႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ ၼႅတ်ႉတီႇ လၢပ်ႉ မႅမ်ႇမႃႇ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။